မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၵူၼ်းႁေႃႈႁိူဝ်းမိၼ် ဢမ်ႇလႆႈႁပ်ႉၵႃႈၸၢင်ႈငိုၼ်းလိူၼ်မႃး ၶၢဝ်းတၢင်းႁိုင်လၢႆလိူၼ်ၼႃႇယဝ်ႉလႄႈ ထိုင်တီႈၶင်ၵူၼ်းဢွၵ်ႇၶၢဝ်းတၢင်းဝႆႉ တီႈၼႂ်းႁိူဝ်းမိၼ်ၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၽူႈၼမ်းၵူဝ်းရီးယႃးႁွင်ႇ ဢွၼ်ဢဝ်တင်းလုၵ်ႈယိင်းသၢဝ်ၼေႃႈ လူင်းပိုၼ်ႉတီႈ ပိုတ်ႇႁူင်းလိုဝ်ႈသဝ်း ဝႃႈၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၼႆၶႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈလၢၵ်ႇလၢႆးလႄႈ လိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်ၶၢဝ်ႇၼွၵ်ႈမိူင်းၼႂ်းမိူင်း ပႃးၸဵမ်သိုဝ်ႇတူင်ႇၵူၼ်းလႄႈၸိူဝ်းၼႆႉ ၵေႃႈလႆႈဢွၼ်ၵၼ်မႃးပိုၼ်ၽႄႈ ၶလိပ်ႉဝီႇတီႇဢူဝ်ႇ ပႃးၸဵမ် ၶႅပ်းႁၢင်ႈၵူၼ်းႁေႃႈႁိူဝ်းမိၼ် ၶွင်သၢႆၵၢၼ်မိၼ်တီႈၼိုင်ႈ တီႈမိူင်းမႅၵ်ႉသီႇၵူဝ်ႇၼၼ်ႉၶႃႈၼႃႇၼေႃႈ။ ဝၢႆးလင်သေ ၶဝ်ၼႆႉၵေႃႈ ဢမ်ႇလႆႈႁေႃႈႁိူဝ်းမိၼ်ၶိုၼ်ႈၼိူဝ်ၾႃႉၵၢင်ႁၢဝ်ၶႃႈ လႄႈၶဝ်ၵေႃႈမႃးလၢတ်ႈၼႄ ၵူၼ်းဢွၵ်ႇၶၢဝ်းတၢင်းၼၼ်ႉၶႃႈၼႃႇၼေႃႈ ဝႃႈဢမ်ႇလႆႈႁပ်ႉၵႃႈၸၢင်ႈမႃး ၶၢဝ်းတၢင်းလၢႆလိူၼ်ယဝ်ႉ လႄႈသင်ဝႃႈၶွမ်ႇပၼီႇဢမ်ႇပၼ်ၵႃႈၸၢင်ႈၶဝ် ပေႃးဝႃႈၼႆၸိုင် ၶဝ်ၵေႃႈတေဢမ်ႇႁေႃႈႁိူဝ်းမိၼ်ၼႆႉ ၶိုၼ်ႈၼိူဝ်ၾႃႉၵၢင်ႁၢဝ် ဢွၵ်ႇၶၢဝ်းတၢင်းယဝ်ႉၼႆၶႃႈဢေႃႈ။ လွင်ႈတၢင်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 တီႈပူၼ်ႉမႃး တီႈႁိမ်းႁွမ်းၵႂၢင်ႈႁိူဝ်းမိၼ် International Mexico City ၼႆၶႃႈ။ ႁိူဝ်းမိၼ်ၼႆႉတႄႉၵေႃႈ ပဵၼ်ၶွင်သၢႆၵၢၼ်မိၼ် Magnicharters ၶွင်မႅၵ်ႉသီႇၵူဝ်ႇၼႆၶႃႈ။ မိူဝ်ႈတႄႇမၼ်းၼႆႉတႄႉၵေႃႈ မီးၶပ်ႉမၢႆတီႈတေဢွၵ်ႇၶၢဝ်းတၢင်းၵႂႃႇတီႈဝဵင်းၶႅၼ်ႇၶုၼ်ႇ တၢင်းပွတ်းၸဵင်ႇၸၢၼ်းဝၼ်းဢွၵ်ႇ ၶွင်မိူင်းမႅၵ်ႉသီႇၵူဝ်ႇၼႆၶႃႈဢေႃႈ။ ၵူၼ်းႁေႃႈႁိူဝ်းမိၼ်ၼႆႉ ၶဝ်ၵေႃႈလၢတ်ႈဝႃႈ ဢမ်ႇလႆႈႁပ်ႉၵႃႈၸၢင်ႈငိုၼ်းလိူၼ်မႃး ၶၢဝ်းတၢင်းႁိုင် 5 လိူၼ်ယဝ်ႉ ႁဵတ်းၼႆၼေႃႈ။ ႁဵတ်းလႄႈ ၼႂ်းဝၼ်းၼၼ်ႉၼႆႉၼႆ ၶဝ်ၵေႃႈဢမ်ႇယဵၼ်လႆႈယဝ်ႉၼၼ်ႉၶႃႈၼႃႇ။ ၶဝ်ၵေႃႈ ၼႄၵၢင်ၸႂ်ၶႃႈၵႂႃႇၼေႃႈ။ ပေႃးဝၢင်းမႃးၼႆႉ ၽိူဝ်ႇဝႃႈၵူၼ်းဢွၵ်ႇၶၢဝ်းတၢင်းၶဝ် ၶိုၼ်ႈႁိူဝ်းမိၼ်ယဝ်ႉယႃႇယဝ်ႉ ဢမ်ႇၸႂ်ႈ ဢၼ်တႄႉမၼ်းၼႆႉ ႁိူဝ်းမိၼ်ၼႆႉ မၼ်းၵေႃႈလူဝ်ႇဢွၵ်ႇၶၢဝ်းတၢင်းယဝ်ႉၼေႃႈ။ ၶဝ်ၵေႃႈဢမ်ႇႁေႃႈႁိူဝ်းမိၼ်ၶိုၼ်ႈၾႃႉသေ ၶဝ်ၵေႃႈလၢတ်ႈဝႃႈ ႁိူဝ်းမိၼ်လမ်းၼႆႉ တေဢမ်ႇဢွၵ်ႇၶၢဝ်းတၢင်း တေႃႇပေႃးထိုင် ၶွမ်ႇပၼီႇသၢႆၵၢၼ်မိၼ်ၶဝ် တေမႃးၸၢႆႇငိုၼ်းပၼ်ၶႃႈ ယွၼ်ႉဝႃႈၶႃႈဢမ်ႇလႆႈငိုၼ်းမႃးၵေႃႈ ႁိုင်လၢႆလိူၼ်ယဝ်ႉ ႁဵတ်းၼႆၶႃႈဢေႃႈ။ ႁဵတ်းၼႆႁဵဝ်းလႄႈၼႆ ႁဵတ်းႁႂ်ႈၵူၼ်းဢွၵ်ႇၶၢဝ်းတၢင်း တီႈၼိူဝ်ႁိူဝ်းမိၼ်ၼၼ်ႉၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ် ပိူၼ်ႈၵေႃႈဢွၼ်ၵၼ်ထၢႆႇႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇ မၼ်းၸၢႆးဝႆႉ ႁဵတ်းၸိူင်ႉၼႆၶႃႈၼႃႇ။ လႄႈမၼ်းၸၢႆးၵေႃႈလၢတ်ႈၶႃႈဢေႃႈဝႃႈ ဢမ်ႇၶႂ်ႈႁဵတ်းႁႂ်ႈၽူႈလႂ်ၽႂ် လႆႈႁပ်ႉလွင်ႈလိူတ်ႇႁွၼ်ႉမႆႈ ဢမ်ႇၼၼ်ၵေႃႈ သုမ်းၶိင်ႇၶၢဝ်းယၢမ်းၶႃႈၼႃႇ။ ၵူၺ်းၵႃႈဝႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉ ၵပ်ႉၵိၼ်းၼႃႇယဝ်ႉၼေႃႈ။ မၼ်းၸၢႆးလႆႈမႃးႁဵတ်းၵၢၼ်ၸွမ်းသၢႆၵၢၼ်မိၼ်တီႈၼႆႈၼႆႉ ႁိုင် 3 ပီၸိူင်ႉၼႆယဝ်ႉၼေႃႈ။ ႁဵတ်းၵၢၼ်လီၼႃႇ တေလႆႈဝႃႈပဵၼ်ၵူၼ်းတီႈၶတ်းၸႂ်ႁဵတ်းၵၢၼ် ႁပ်ႉၼႃႈတီႈပုၼ်ႈၽွၼ်းတူဝ်ၸဝ်ႈၵဝ်ႇ တႄႉတႄႉဝႃႈဝႃႈ ၸိူင်ႉၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ သမ်ႉမႃးၺႃးငဝ်းလၢႆးၸိူင်ႉၼႆ။ ၾၢႆႇၼိုင်ႈ မၼ်းၸၢႆးၵေႃႈဝႃႈ မီးၼႃႈႁေႃတေႃႇႁိူၼ်းဢေႃႈ မီးလုၵ်ႈပဵၼ်သၢမ်ၵေႃႉ လူဝ်ႇလုမ်းလႃးလဵင်ႉလူလုၵ်ႈလၢင်းၼၢင်းမေး ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ၶၢဝ်းဝၢႆးသေၼၼ်ႉၶႃႈၼေႃႈ ၶၢဝ်းယၢမ်းၽၢၼ်ႇပူၼ်ႉမႃးမွၵ်ႈ 1 ၸူဝ်ႈမူင်းၸိူဝ်းၼႆႉၶႃႈ ၵူၼ်းဢွၵ်ႇၶၢဝ်းတၢင်းၶဝ်ၼႆႉၵေႃႈ ထုၵ်ႇၺႃးပွႆႇတူဝ်ၶႃႈၼေႃႈ ၵေႃႈဢွၵ်ႇမႃးတီႈႁိူဝ်းမိၼ် ႁဵတ်းၼႆၼေႃႈ။ တွၼ်ႈတႃႇမၼ်းၸၢႆးတႄႉၵေႃႈ ထုၵ်ႇၺႃးတီႉၺွပ်းၵုမ်းတူဝ်ဝႆႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းႁွင်ႈၵၢၼ်လူင်ၾၢႆႇၵၢၼ်မိၼ်ၼေႃႈ ပိူၼ်ႈၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တေၵူတ်ႇထတ်းလွင်ႈတၢင်းပိူင်ပဵၼ်မၼ်းသိုပ်ႇၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉႁဵဝ်ၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင်လႄႈ ထတ်းသၢင်တင်းၼမ်တင်းလၢႆ ၵဵဝ်ႇၵပ်းလူၺ်ႈလွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းႁဵတ်းၵၢၼ် လွင်ႈတူၺ်းထိုင်ပၼ်ၵူၼ်းႁေႃႈႁိူဝ်းမိၼ် တီႈၼႂ်းမိူင်းမႅၵ်ႉသီႇၵူဝ်ႇ ၸိူဝ်းၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ Star Times ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၵေႃႈတေလႆႈဝႃႈလၢၵ်ႇလၢႆးဝႆႉၼင်ႇၵဝ်ႇၼေႃႈ။ မိူဝ်ႈဢွၼ်တၢင်းၼႆႉ ႁဝ်းၶႃႈၵေႃႈဝူၼ်ႉဝႃႈ ၵူၼ်းႁေႃႈႁိူဝ်းမိၼ်ၼႆႉ လႅပ်ႈတေမီးလွင်ႈၶွင်ႉၶမ် ၵဵဝ်ႇၵပ်းလူၺ်ႈလွင်ႈၵႃႈၸၢင်ႈဝႃႈ ငိုၼ်းလိူၼ်ဝႃႈသင်ဝႃႈ ၸိူင်ႉၼႆယူႇ ႁဵတ်းၼႆၼေႃႈ။ ၼၼ်ႉယဝ်ႉ မိူင်းၵူၼ်းၼႆႉ မၼ်းၵေႃႈမီးၸွတ်ႇမီးၸေးၼႃႇ ဢၼ်ဝႃႈၼၼ်ႉယဝ်ႉၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၼႆႉၵေႃႈ ၽူႈၼမ်းၵူဝ်းရီးယႃးႁွင်ႇၼေႃႈ ဢွၼ်ဢဝ်တင်းလုၵ်ႈယိင်းသၢဝ် ပိုတ်ႇႁူင်းလိုဝ်ႈသဝ်းမႂ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶိမ်းၸွင်ႇဢုၼ်း ၽူႈၼမ်းၵူဝ်းရီးယႃးႁွင်ႇ လႄႈတင်းလုၵ်ႈယိင်းသၢဝ် ၸိုဝ်ႈႁွင်ႉဝႃႈ ၸူႇဢႄႇၶႃႈ လႆႈၵူတ်ႇထတ်းႁူင်းလိုဝ်ႈသဝ်း မီႇမိၼ်းယွင်းၼႆၼေႃႈ ဢၼ်တိုၵ်ႉတႄႇၵေႃႇသၢင်ႈယဝ်ႉ ဢမ်ႇပႆႇပေႃးႁိုင်သင် တီႈၼႂ်းမိူင်းဢၼ်ပဵၼ်ပိုၼ်ႉတီႈဢႅဝ်ႇလႄႇ လႄႈၼေႃႈ Samjiyon Jeton Ryanggang ၼႆၼေႃႈ။ ပေႃးဢွၵ်ႇသဵင်ၽိတ်းၵေႃႈ ၶႂၢင်းပၼ်ဢိတ်းၼိုင်ႈၶႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ KCNA ပိုၼ်ၽၢဝ်ႇဝႃႈ ၵူဝ်းရီးယႃးၼိူဝ်ၶႃႈ လႆႈၸတ်းႁဵတ်းပၢင်ပိုတ်ႇၽုၺ်ႇ ႁူင်းလိုဝ်ႈသဝ်းမႂ်ႇႁႃႈတီႈ တီႈၼႂ်းဝဵင်းသမ်းၸီးယွၼ်း ယၢင်ႇပဵၼ်တၢင်းၵၢၼ်ၵႂႃႇၶႃႈၼေႃႈ မိူဝ်ႈဝူင်ႈဝၢင်းတီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆဢေႃႈ။ ႁႄႈလႄႈ ၽူႈၼမ်းၶိမ်းၸွင်ႇဢုၼ်းၼႆႉၵေႃႈ ဢွၼ်ဢဝ်တင်းလုၵ်ႈယိင်းသၢဝ်မႃးတူၺ်းၼၼ်ႉၶႃႈၼႃႇ။ ၶဝ်ၼႆႉၵေႃႈ မီးလွင်ႈပဵင်းပေႃးႁၢၼ်ႉၸႂ်တႄႉတႄႉၼႆၶႃႈဢေႃႈ။ ၶဝ်ဝႃႈ ႁူင်းလိုဝ်ႈသဝ်းဢၼ်ၵေႃႇသၢင်ႈၼႆႉ မၼ်းၶိုၵ်ႉၶႅမ်ႉ တူၺ်းယဝ်ႉၵေႃႈ မီးၸၼ်ႉမီးထၢၼ်ႈ ဢၼ်ၵေႃႇသၢင်ႈဝႆႉႁႃႉ ဢၼ်ႁၢင်ႈၶိူင်ႈဝႆႉၼႆႉၵေႃႈ မၼ်းမီးလွင်ႈလၢၵ်ႇလၢၵ်ႇလၢႆးလၢႆး မီးလွင်ႈလၢၵ်ႇလၢႆးၼေႃႈ မီးလွင်ႈႁၢင်ႈလီႁၢင်ႈငၢမ်း တေလႆႈဝႃႈ ႁၢင်ႈလီ ပဵၼ်တီႈပဵင်းပေႃးႁၢၼ်ႉၸႂ်ၶွင်ၽူႈၼမ်းၼႆဢေႃႈ။ ၽူႈၼမ်းၵူဝ်းရီးယႃးႁွင်ႇၶႃႈ ၶဝ်ၵေႃႈလၢတ်ႈထိုင်ပႃး ၵဵဝ်ႇၵပ်းလူၺ်ႈလွင်ႈလမ်ႇလွင်ႈ လွင်ႈဝႆႉၵႃႈၶၼ် လွင်ႈၼမ်ႉၶႅမ်ႉ ပႃးၸဵမ်လွင်ႈႁပ်ႉတွၼ်ႈၶႅၵ်ႇ ဢၼ်တၢင်းဢင်းၵိတ်ႉၶဝ်ႁွင်ႉဝႃႈ သိူဝ်ႇဝိတ်ႉ ၼၼ်ႉၶႃႈၼႃႇၼေႃႈ။ ႁႂ်ႈမီးလွင်ႈသိူဝ်ႇဝိတ်ႉတီႈလီ သေၵေႃႈ ႁႂ်ႈမီးလွင်ႈပူၵ်းပွင်ၶႃႈၼေႃႈ ၼင်ႇႁိုဝ်ၵူၼ်းဢႅဝ်ႇလႄႇၶဝ် သမ်ႉပေႃးတေသူၼ်ၸႂ် ၶႂ်ႈမႃးလႄႇမႃးဢႅဝ်ႇ ႁႂ်ႈမီးလွင်ႈၸၼ်ၸႂ် ႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ ၶိမ်းၸွင်ႇဢုၼ်းၼႆႉၶႃႈ ၶဝ်ၼႆႉၵေႃႈ ၶတ်းၸႂ်ၶႃႈၼေႃႈ ပိူဝ်ႈတႃႇႁႂ်ႈပိုၼ်ႉတီႈတီႈၼႆႈၼႆႉ ဝဵင်းသမ်းၸီးယွၼ်းၼႆႉ ႁႂ်ႈပဵၼ်တီႈဢၼ်ၸၼ်ၸႂ်ၵူၼ်းဢႅဝ်ႇလႄႇၶဝ် လၢႆတီႈလၢႆတၢင်း လၢႆဝၢၼ်ႈလၢႆမိူင်း မႃးလႄႇမႃးဢႅဝ်ႇ ႁဵတ်းၼႆၶႃႈဢေႃႈ။ ၶဝ်ၼႆႉၵေႃႈႁၼ်ထိုင်ဝႃႈ ပေႃးဝႃႈပိုၼ်ႉတီႈတီႈၼႆႈၼႆႉ ပဵၼ်တီႈၸုင်ၸၼ်ၸႂ်ပိူၼ်ႈမႃးဢႅဝ်ႇလႄႇၼမ်ၵႃႈႁိုဝ်ၵေႃႈ မၼ်းၸၢင်ႈသၢင်ႈလၢႆးလႆႈ ပဵၼ်ငိုၼ်းၶဝ်ႈမိူင်းထႅင်ႈတီႈၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ မိူင်းသမ်းၸီးယွၼ်းၼႆႉ မီးဝႆႉယူႇတီႈတၢင်းပွတ်းတွၼ်ႈၼိူဝ်ၼေႃႈ တိတ်းၸပ်းၵၼ်တင်းလႅၼ်လိၼ်ၶႄႇၶႃႈ။ မီးႁိမ်းႁွမ်းလွႆၽႅၵ်ႉတူႇၼႆႉၼေႃႈ ၵေႃႈတေလႆႈဝႃႈပဵၼ်လွႆတီႈဢၼ်သုင်တီႈသုတ်း တၢင်းပွတ်းတွၼ်ႈသမုတ်ႉတရႃႇၵူဝ်းရီးယႃးၼႆႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၼႆႉၶႃႈဢေႃႈ။ ပေႃးဝႃႈမႃးတူၺ်းၶႅပ်းႁၢင်ႈ လုၵ်ႈယိင်းသၢဝ်ပိူၼ်ႈၵေႃႈ ၵေႃႉယႂ်ႇယဝ်ႉၶႃႈၼေႃႈ ပီႈၼွင်ႉၶႃႈ။ တေႁၼ်လႆႈဝႃႈ ၸဵမ်မိူဝ်ႈႁိုင်ယဝ်ႉၶႃႈၼေႃႈ တီႈၵေႃႉပဵၼ်ပေႃႈ ၽူႈၼမ်းၶႃႈၼေႃႈ ဢဝ်တင်းလုၵ်ႈယိင်းသၢဝ်သေၵေႃႈ ဢွၵ်ႇၵႂႃႇတူၺ်းၵၢၼ်တူၺ်းငၢၼ်း လူင်းပိုၼ်ႉတီႈဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈတႅမ်ႈမႃးလႆႈၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။